သိုဝ်ႉမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုဝ်ႉမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမျႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႈပေႃးမဝ်မီးမွင်ၼႃႈ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသေႃးမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပျၢမ်းယၢတ်ႇၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵေႃႈၽိူဝ်ႇလႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ထိုင်တီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႉပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်းပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပႄႇၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ် ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်ၸဝ်ႈလွင်းၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ တၢင်းဝူၼ်ႉဢမ်ႇႁူမ်ႇငိုၼ်း ပိူၼ်ႈလၢတ်ႈႁဝ်းယႃၶတ်း တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃတၢပ်ႈလဵၼ်ႇႁဵတ်းႁူၺ်း တၢင်းၵျၢမ်ႇဢမ်ႇႁူမ်ႇသၢႆ ယႃၵႃႉၶၢႆႁူမ်ႇၵုၼ်ႇ တၢင်းၵိၼ်ဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉထႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမေႃဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇၵၼ်မႃး ႁူဝ်ပွင်ပီ လၢႆပၢၵ်ႇပီ လၢႆႁဵင်ပီမိူင်းၵူၼ်း ၵွပ်ႈပိူဝ်ႈဝႃႈ ပဵၼ်လွင်ႈသိူဝ်းလူၼ်းမူၼ်ႈပျေႃႇ ပဵၼ်လွင်ႈၵျေႃႇ ၼႂ်းလေႃးၵီႇယႃႉ ပဵၼ်လွင်ႈၵျႃႉ ၼႂ်းလွပ်ႈၵုၵ်ႉတြႃး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၼႃႈ လႆႈႁူပ်ႉထူပ်းထိုၵ်ႇၺႃး လႆႈၵျူဝ်းၸႃးၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇတူၵ်းယူႇၸွမ်း ဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈမီးတီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆး လႆႈမီးၽွင်းယၢမ်း တႃႇဝုၼ်ႇပုၼ်ႈၽွၼ်း ၶုၵ်းၶူၼ်ႉဝူၼ်ႉလွင်ႈလီ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတီႈတေထွင်ႇပိူင်းပၼ် ၼႃႈၵၢၼ်ၼႃႈႁိူၼ်း တႃႇတီႈတေထွင်ႇပိူင်းပၼ် တၢင်းႁိူင်းပိူင်းသႂ် လွင်ႈၼႃႈၵၢၼ်ၵမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈမီးတၢင်းၵျၢမ်ႇမႃႇၶတ်းၸႂ် ဢဝ်လွင်ႈၽွၼ်းလီၸႃႉၸိူဝ်းၼႆႉ ယိပ်းယိုၼ်ႈသူင်ႇပၼ် ၸႃႇၵၸႅၵ်ႇမႅင်ႇၽႄသျႄးပၼ် ပီႈၼွင်ႉတႆးႁဝ်းၶႃႈ ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်း ႁိူဝ်းၼႅတ်ႈပိင်း ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃးၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်း ၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်ၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်း ႁိူဝ်းၼႅတ်ႈပိင်း ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃးၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်း ၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်ၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်ၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶဝ် မၢႆၾူၼ်းၶဝ် ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈၼွင်ႉႁူႉသွင်။ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လႆႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး တႃႇတေလႆႈမီးသႅင်ၽႆး တၢင်းၵျၢင်ႉလီၵမ်လီထွင်ႇ ပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆးၶႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ။ ထွမ်ႇတၢင်းၼႆႉဢေႃႈ ပေႃႈၸေးလေး ဢလူဝ်း ဝၼ်းလႂ်ဢမ်ႇလႆႈထွမ်ႇ ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းၵႂၢမ်းတႆးၶႃႈ။ ပွင်ၸႅင်ႈလႅင်းပၼ်လႆႈ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းလႆႈထိုၵ်း ၼင်ႇၵၢင်ၸိူၵ်ႈ ၶႂ်ႈပုၵ်ႉၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇ ပွင်ၸႅင်ႈလႅင်း တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵေႃႈလႆႈၼေႃႈ။ ၸိူဝ်းၸႃႉမီးလွင်ႈတိူင်ႇပၢင်ႇ တႃႇတေလႆႈဢုပ်ႇယၢဝ်းဢိတ်းၼိုင်ႈၵေႃႈ ယွၼ်းပဵၼ်ၶိင်ႇၼႃႇလီႇ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၼေႃႈ။ ပီႈၼွင်ႉႁဝ်းၶႃႈ ၼႂ်းၵႄႈၵၢင်ၼႆႉၼေႃႈ လၢႆၶိင်ႇမၼ်းဢဝ်ၶႃႈ 5 မိၼိတ်ႉ 10 မိၼိတ်ႉ ၶျႃႉသၢႆဝႆႉ ၵႅပ်ႉလဵဝ်ယဝ်ႉ ၸင်ႇၵွႆႈ တွႆႇသၢႆမၢႆၽူင်းထႅင်ႈ ၵွပ်ႈပိူဝ်ႈဝႃႈ သၢႆမၼ်းၶဝ်ႈၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႉၵေႃႈ မီးတၢင်းသုၵ်ႉသၵ်ႉယၢပ်ႇၵိၼ်း၊ မွင်းၵေႃႉၵေႃႈ ၵႆႉပွင်ၸႅင်ႈလႅင်းပၼ် တၢင်းၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း၊ မွင်းၵေႃႉၵေႃႈ လႆႈႁပ်ႉဢဝ်ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈဢွင်ႇမႅင်ႇၼႂ်းပၢၼ်ၵူၼ်း လႆႈၵိၼ်လိူင် လူလိူင် ၼုင်ႈလိူင် ၵေႃႈၶႂ်ႈပွင်ၸႅင်ႈလႅင်းပၼ်သေလႄႈ ၼင်ႇႁိုဝ်တေလႆႈပဵၼ်ၵုသူဝ်ႇငိုၼ်း ၵုသူဝ်ႇၶမ်း တေလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ပဵၼ်ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉတေႃႇလုၵ်ႈလၢၼ်ပီႈၼွင်ႉတႆး ၶႂ်ႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်လွင်ႈတၢင်းဢွင်ႇမႅင်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ မွင်းၵေႃႉပိူၼ်ႈၵေႃႈ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈၵေႃႈဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇယဝ်ႉ။ ၸႃႉၸိူဝ်းၼႆႉၶႃႈၼေႃႈ မွင်းတီႈပိူၼ်ႈတေဢုပ်ႇၵၼ်ႁိုင် လႆႈဢေႃႈ တဵမ်ၸႂ်ၶႃႈ တႃႇတီႈတေ ၵီႇလိတ်ႈၵႄႈၶႆမူၼ်ႉမႄးလႄႈ တႃႇတီႈတေ သပ်းလႅင်းၼႄပၼ် ၼင်ႇပီႈၼွင်ႉတႆးႁဝ်းၶႃႈ မီးတၢင်းၼႃႈလူဝ်ႇဢၼ်လႂ် တီႈႁဝ်းၶႃႈ တေဢမ်ႇလႆႈႁဵတ်းဢၵုသူဝ်ႇဢပျတ်ႈတေႃႇၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးတႄႉ ဢုပ်ႇၵၼ်ဢိတ်းဢိတ်းဢွၼ်ႇဢွၼ်ႇ လႆႈယူႇၼေႃႈ ပီႈၼွင်ႉႁဝ်းၶႃႈ။ ယႃႇပေဝႃႈဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်း မၼ်းပဵၼ်ပုၼ်ႈၽွၼ်းလီတေႃႇၵၼ်ၶႃႈၼေႃႈ။ ႁဝ်းဢမ်ႇလႆႈဢုပ်ႇၶိင်ႇၼႆႉ ႁဝ်းၵေႃႈလၢႆၶိင်ႇမၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၶႃႈ။ သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ ပေႃးတေဢဝ်မႃးပဵၼ်တႆးၵေႃႈ မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ မၼ်းပဵၼ်ပုၼ်ႈၽွၼ်းလီၵူဝ်ပီႈၼွင်ႉတႆး ၸႂ်လဵၵ်ႉၶေႃးၶူမ်ၼေႃႈ ပီႈၼွင်ႉႁဝ်းၶႃႈ။ ၼဵၵ်းဝႆႉတီႈတိတ်းတၢမ်းၼၼ်ႉဢေႃႈၶႃႈ။ ယဝ်ႉၵေႃႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ်ၶႃႈ။ မွင်ၵေႃႉ ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်တွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း ဢမ်ႇပႆႇလႆႈၵီႇလိတ်ႈၵႄႈၶႆမူၼ်ႉမႄး ၽူဝ်မေး ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး ႁဵတ်းတၢၼ်ႇလႂ် ၵျၢမ်ႇတၢၼ်ႇလႂ် ၺၢၼ်ႇလီတၢၼ်ႇလႂ် ၶတ်းၸႂ်တၢၼ်ႇလႂ် ၵႆႉတၢၼ်ႇလႂ် ၵႂၢမ်းမီးႁေလမ် ၶမ်းမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ် တၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်းႁဝ်း ဢမ်ႇပႆႇၸေႉၸုင်ႇၼႆၵေႃႈ ယႃႇပေလိုမ်းၶႃႈၼေႃႈ။ ႁဝ်းဢဝ်ၵုသူဝ်ႇ ဢဝ်ၵိူၼ်ႇငိုၼ်းၵိူၼ်ႇၶမ်း ၶူဝ်ငိုၼ်းၶူဝ်ၶမ်း ၵၢႆႇပၼ် ၵူၼ်းလႄႈၵူၼ်းၼင်ႇၵၼ် ဢမ်ႇဝႃႈပဵၼ်ပီႈၼွင်ႉၵၼ်ၵေႃႈယဝ်ႉ ဢမ်ႇဝႃႈပဵၼ်တႆးၵေႃႉသေလီတေႃႇၵၼ်ၵေႃႈယဝ်ႉ ၸိူဝ်ႉၶိူဝ်းလဵဝ်ၵၼ်ၵေႃႈယဝ်ႉ ယူႇၼႂ်းလေႃးၵႃႉ လူၵ်ႈလဵဝ်ၵၼ်ၵေႃႈယဝ်ႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁဝ်းလႆႈၵၢႆႇၶူဝ်ပၼ်ပိူၼ်ႈ ပိူၼ်ႈလႆႈၶၢမ်ႈလႆႈတႆႈ ႁူပ်ႉထူပ်းတၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၵုသူဝ်ႇတီႈၼႆႈ ႁဝ်းဢမ်ႇလူဝ်ႇၵႂႃႇၸွမ်းတွင်ႈထၢမ်ဢဝ်တီႈၽႂ်လႄႈ တေႇဝတႃႇ သြႃႇသမႃး ပိူၼ်ႈလူလွမ်လုမ်းလႃးတူဝ်ႁဝ်း ႁၢင်ႈၽၢင်တူဝ်ႁဝ်း ပိူၼ်ႈႁၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၵေႃႈတေလႆႈၵုသူဝ်ႇၸွမ်း မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်း ၵုသူဝ်ႇၸႃႉၸိူဝ်းၼႆႉ ဢမ်ႇၵၢတ်ႇဢမ်ႇၵျႃႉ တႃႇဝၼ်းၼိုင်ႈၸဝ်ႉၸဝ်ႉ တေၶိုၼ်းမႃးတွပ်ႇတႅၼ်းပၼ်ပီႈၼွင်ႉႁဝ်းၶႃႈယူႇၼေႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉၼေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃးၼေႃႈ။ ၸမ်တေၶဝ်ႈဝႃႇယဝ်ႉၶႃႈ မိူဝ်ႈၼႆႉ လိူၼ် 8 မႂ်ႇ 1 ၶမ်ႈယဝ်ႉၼႆလႄႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းတေႃႇၸဝ်ႈႁဝ်းၶႃႈ ၶႂ်ႈလႆႈၵျႂႃႇၶဝ်ႈၵၢၼ်ၶဝ်ႈၵျွင်းၵၼ်ၼေႃႈ။ ၸိူဝ်းၸႃႉၸဝ်ႈႁဝ်းၶႃႈ တိုၵ်ႉၵႂႃႇႁဵၼ်းလိၵ်ႈႁဵၼ်းလၢႆးယူႇၼႄႇ ဢမ်ႇပႆႇလႆႈတႅပ်းတတ်းၸႂ်ဝႃႈ တေၵမ်ဝႃႈ ၼႂ်းမိူင်းထႆးၼႆႉ မိူင်းတႆးၼႆႉ တေၵမ်ဝႃႈ တႃႇဝုၼ်ႇပုၼ်ႈၽွၼ်း ၵၢၼ်ၵျွင်းလႂ်ၼႆၵေႃႈ တႅပ်းတတ်းၸႂ်လႆႈဢေႃႈၶႃႈ။ ၵိုတ်းထႅင်ႈ 15 ဝၼ်းၵူၺ်းယဝ်ႉ။ တႃႇဝုၼ်ႇပုၼ်ႈၽွၼ်း တေၶဝ်ႈဝႃႇ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 10 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်း ပထမဝႃႇ ပီၼႆႉ လိူၼ် 8 မီးႁူၺ်ႇလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၵူမ်ႈၵွမ်ႈၼွမ်းဝႆႈၶႃႈၼႃႈ၊ ယႃႇပေထၢင်ႇဝႃႈ လႆႈသင်ႇလႆႈသွၼ် ဢမ်ႇၸႂ်ႈၶႃႈ။ ဢမ်ႇၶႂ်ႈႁႂ်ႈၸဝ်ႈႁဝ်းၶႃႈၼၼ်ႉ ဢူဝ်း ၵႂႃႇပဵၼ်တူဝ်တီႈ တေႃႇၵႂႃႇပဵၼ် ပိူၼ်ႈႁွင်ႉဝႃႈ ပဵၼ်ႁဵတ်းတူဝ်မိူၼ်ၼင်ႇဝႃႈ ဢမ်ႇမိူၼ်ၵေႃႉယူႇၼႂ်းသႃႇသၼႃႇ ဢမ်ႇၶႂ်ႈမၼ်းပဵၼ်ၶႃႈ ဢမ်ႇၶႂ်ႈသင်ႇၶႃႇရႁၢၼ်း ပီႈၼွင်ႉတႆးလႆႈပဵၼ်ၼေႃႈ။ ၵဝ်ၵျႃႉ ၵဝ်ၶႅၼ်ႇ ၵဝ်တေယူႇၼႂ်းတီႈၼၼ်ႈတီႈၼႆႈ ဢမ်ႇထွမ်ႇၵႂၢမ်းၽူႈယႂ်ႇၵူၼ်းလူင် သြႃႇသမႃး ၽူႈယႂ်ႇၵူၼ်းလူင် ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇပဵၼ်တီႈတႅၵ်ႇတီႈတူၺ်း ဢမ်ႇပဵၼ်တီႈတႃႇတီႈတေၵူမ်ႈၵွမ်ႈၼွမ်းဝႆႈ တေႃႇၵူၼ်းဢမျႃးတင်းၼမ်ၼႆလႄႈ ယွၼ်းၽိတ်ႈပၢင်းၸဝ်ႈႁဝ်းၶႃႈ ၵျႃႉၶဝ်ႈၵၢၼ်ၶဝ်ႈၵျွင်းသေလႄႈ သၢင်ႈပႃႇရမီႇသေလႄႈ ၼႂ်းၽွင်းယၢမ်းဝႃႇ 3 လိူၼ် ႁႂ်ႈတၵႃႇ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၶႂ်ႈၼွၼ်းၵၢၼ်ၼွၼ်းၵျွင်း ထဝ်ႈဝၢၼ်ႈထဝ်ႈၼႃး တႃႇၸဝ်ႈႁဝ်းၶႃႈ တေလႆႈၶျႃႉသိၵ်ႉၶႃႇ ဢုပေႃးသထႃး သီႇလပႅတ်ႇပႃး ပၼ်ၸဝ်ႈတၵႃႇ တႃႇတီႈတေလႆႈၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ် ႁႂ်ႈပဵၼ်ၵုသူဝ်ႇၽွၼ်းလီ တၢင်းၵျၢင်ႉလီၵမ်လီ ၼႂ်းပၢၼ်ၵူၼ်း။ ၸေႇတၼႃႇပဵၼ်ၼင်ႇၼႆၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၸူမ်းၸွမ်းၸိူဝ်ႉၸၢတ်ႈ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈမိူဝ်ႈၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်ၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႈလီ ၵွင်းမွင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉ ၵေႃႈလႆႈလွမ်မုၼ်တူၼ်ႈၸႂ်ပၼ် ပိူၼ်ႈႁွင်ႉဝႃႈ ၵၢၼ်ႁွင်ႉၵႂၢမ်း ၵၢၼ်ႁႆႈၵွင် ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄး ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးပွတ်းၸၢၼ်းၼႆႉတႄႉ ႁူႉၸၵ်းၵၼ်ၵမ်ႈၼမ်ၼမ် ပီႈၼွင်ႉႁဝ်းၶႃႈ။ ပွႆးဢဵၼ်ႁႄးၵေႃႈ ၸိူင်ႉၼင်ႇဝႃႈ တေၵႂႃႇယွၼ်းသၢဝ်ၼႆႉ ပွႆးမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇၼႆႉ ပွႆးၶိုၼ်ႈႁိူၼ်းမႂ်ႇၼႆႉ ပွႆးလဵပ်ႈသွမ်းတေႃႇၼႆႉ ၼႂ်းၽွင်းယၢမ်းၼႂ်းဝႃႈ ဢူဝ်း ပေႃႈလဵင်ႉမႄႈလဵင်ႉ ၼႂ်းဝၢၼ်ႈ ပိူၼ်ႈႁဵတ်းတေႃႇၵေႃႇမၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လွင်ႈၽုၵ်ႇလွင်ႈသွမ်ႈ ဢမႅတ်ႉၼမ်ႉတွၼ်းပိူၼ်ႈ လိူင်ႇၼမ်ၵိုၼ်းၼႃႇ ၸိူဝ်းၸႃႉမူႇမုၵ်ႉၸုမ်း တေပဵၼ်ၸၢတ်ႈသႅင်းတႆးဝႃႈ ၸႃႉၸိူဝ်းၼႆႉ ၸဝ်ႈၵွင်ၸဝ်ႈမွင်းဝႃႈ ၽူႈမီးလင်ႇၵႃႇၵပျႃႇ ဝေႃးႁႃႇရ တၢင်းတီႈလီဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေပႃးဢဝ်ၵၼ်ၵႂႃႇ တူၵ်းသူးၶႃႈ။ တူၵ်းသူးၵေႃႈ ၵႂႃႇႁႃႁိူၼ်းပေႃႈလဵင်ႉမႄႈလဵင်ႉ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တီႈပဵၼ်သထေးၼႂ်းဝၢၼ်ႈၼၼ်ႉၼေႃႈ။ ပိူၼ်ႈႁွင်ႉဝႃႈ ၵႂႃႇတူၵ်းသူး။ ပေႃးၼၼ် ၵႂႃႇတူၵ်းသူးၼႆႉ ႁိူၼ်းပူႇၵႄႇပူႇၵၢင်ႉၼႆႉ ပိူၼ်ႈမီးၸူၵ်ႈမီးလၢပ်ႈၼႆႉ ပိူၼ်ႈလႆႈႁူပ်ႉထူပ်း ငိုၼ်းသႅၼ်ငိုၼ်းလၢၼ်ႉၼႆႉ ၸႃႉၸိူဝ်းၼႆႉ ပေႃးၵႂႃႇတူၵ်းသူးၺႃးႁိူၼ်းသထေးယဝ်ႉ ႁိူၼ်းသထေးပိူၼ်ႈၵေႃႈ တေၶျႃႉသူး ၶျႃႉပဵၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶွင်ၵိၼ်ၶွင်ယမ်ႉၼႆႉ မိူၼ်ၼင်ႇၸႃႇၵၼႆႉ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄး ၵႂႃႇယွၼ်းသၢဝ် ပိူၼ်ႈၵေႃႈတေလႆႈႁဵတ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် တေလဵပ်ႈသွမ်းတေႃႇၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၼႃႇ ၵႂၢမ်းဢဵၼ်ႁႄး။ မိူင်းတႆးပွတ်းၸၢၼ်း တေဢဝ်ပၢင်လူင် မႃးတၢင်းၽၢႆႇဢွၵ်ႇၶူင်း ႁိမ်းလႅၼ်လိၼ် မိူင်းထႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ လၢႆးႁႆႈၵွင်မွင်းဢဵၼ်ႁႄး။ ဢမ်ႇၼၼ်ၵေႃႈ ပွႆးၸႃႇၵၼႂ်းဝႃႈ ပိူၼ်ႈလႄႉၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽူႈၵႂႃႇတူၵ်းသူး ၽူႈၶျႃႉသူးၵေႃႈ ပဵၼ်သထေးၼၼ်ႉၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထၼႆႉ ၸဝ်ႈသြႃႇၼႆႉ ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းၶျႃႉသူး။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ဢမ်ႇမိူၼ်လုၵ်ႈၵူၼ်းမီး ဢမ်ႇမိူၼ်လုၵ်ႈသထေး ၵႂၢမ်းပုၵ်ႈလဵဝ်ၵၼ်ၶႃႈ။ ယူႇၼႂ်းၶႅပ်းၶူၺ်ႈ ၵေႃႈယွၼ်းၽႄတၢင်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢပ်ႈပၢၼ်ပီဢင်းၵိတ်ႉၶႃႈ 1975 ၽွင်းယၢမ်းပိူၼ်ႈႁုပ်ႈသိမ်း ၶႅပ်းၸွႆႉ ၶႅပ်းၸဵတ်းၶၼ်ႁႃႈ ၵူၺ်းၼႃႇဝႃႈ ၵႂၢမ်းပုၵ်ႈၸႃႉၸိူဝ်းၼႆႉ ၸိုဝ်ႈသဵင်လိုဝ်းလင်ယူႇ ၼႂ်းၽွင်းယၢမ်း 1980 ၸႃႉၸိူဝ်းၼႆႉ ပႄႇ 70 80 90 ယူႇၼႂ်းၵႄႈၵၢင်ၸႃႉၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၽႂ်မီးၶႅပ်းၵႂၢမ်းၵေႃႈ ပိူၼ်ႈၸွမ်းႁုပ်ႈၸွမ်းသိမ်းၼေႃႈ။ ထွမ်ႇၵေႃႈလႆႈလၵ်ႉထွမ်ႇ သိူင်ႇသိူင်ႇသိမ်းသိမ်း ပီႈၼွင်ႉႁဝ်းၶႃႈ။ ပၢၼ်သၽႃႇဝ ပီႈၼွင်ႉတႆး ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်ၼၼ်ႉ ၽႂ်မီးတူဝ်ယူဝ်းလႄႈတႅင်ႇၼႃႇ တူဝ်ယူဝ်းတႃႇလႄႈတႅၵ်ႇသၢၼ်းၼၼ်ႉၼေႃႈ။ ထူၼ်ႈဢဝ်ဝႃႈ ၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵႂႃႇလႄႇသၢဝ် ပိူၼ်ႈမီးတူဝ်ယူဝ်းတႃႇလႄႈတႅၵ်ႇသၢၼ်း ႁႄႇလူဝ်ႇ ၵိုၼ်းၼႃႇၶႃႈ။ ၵေႃႉၼၼ်ႉၵေႃႈၶႂ်ႈၶီႇ ၵေႃႉၼႆႉၵေႃႈၶႂ်ႈၶီႇ ၽႂ်မေႃႁေႃးၵႃးၼႆႉပုၼ်ႉၼေႃႈ ပဵၼ်ၸဝ်ႈၶုၼ်သိၵျႃးပုၼ်ႉၼေႃႈ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပိူၼ်ႈမၢဝ်ႇၵႂႃႇလႄႇႁႃသၢဝ် ပေႃးလႆႈတိုဝ်းၼႃႇလီႇဢေႃႇတေႃႇတႄႉ ဢလူဝ်း ၵၢင်ၶိုၼ်းမႃးၼႆတႄႉ ၽူႈဢမ်ႇလႆႈတိုဝ်းၼႃႇလီႇဢေႃႇတေႃႇတႄႉ ဢမ်ႇလူဝ်ႇလႆႈၵႂႃႇ ၽႂ်ဢမ်ႇယၵ်ႉတူၺ်း ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ၽူႈလႂ်မီးၶိူင်ႈၸၢၵ်ႈ ၸၢၵ်ႈထွမ်ႇၵႂၢမ်းထႅင်ႈႁဵတ်း ဢူဝ်းလူဝ်း ထူၼ်ႈယဝ်ႉဝႃႈ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလႆႈၶုၺ်ႇၽုၺ်ႇၵႂၢမ်းၼင်ႇၼႆ လိုဝ်းလင်ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ မၼ်းပဵၼ်သၽႃႇဝပီႈၼွင်ႉတႆးႁဝ်း ၼႂ်းၵၢပ်ႈပၢၼ်ၼၼ်ႉၶႃႈ။ မၼ်းမိူၼ်ၵၢပ်ႈပၢၼ်မိူဝ်ႈလဵဝ်ၼေႃႈ။ မိူဝ်ႈလဵဝ်ၼႆႉ ၼမ်ႉၵေႃႈလႆ ၾႆးၵေႃႈႁိူဝ်ႈ တၢင်းငိူဝ်ႈၵေႃႈဢေႇ တၢင်းတႄႇၵေႃႈၼမ် တၢင်းၵျၢင်ႉၵမ်ၵေႃႈ ၶိုတ်းၵၢပ်ႈၶိုတ်းပၢၼ်ၵႂႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းတီႈ 26 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်ႇၵိုၼ်း တွၼ်ႈၵႂႃႇၼႃႈ တူဝ်ႈတွၼ်ႈၵႂႃႇၼႃႈ ၶႅမ်ႉၼႃႇၶႃႈ။ ၵူၺ်းၼႃႇဝႃႈ ၵျႃႇသပတေး ဝၼ်းၽတ်းမိူဝ်ႈၼႆႉ ၸိူဝ်ႉၸႃႉ ဢမ်ႇလီတေၸႃႉ ႁဵတ်းသင်သင်ပွင်ၼေႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း မိူဝ်ႈၵၼ်ႇတေႃးၶႃႈ မၼ်းမူၺ်ႉလွင်ႈၼႃႈဝၢၼ်ႈ ဢမ်ႇလီႁဵတ်းပွႆးသိပ်းၸတႃႇၼႃႈဝၢၼ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈလီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁၢင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ သိုဝ်ႉသတ်းလဵင်ႉၵေႃႈလႆႈလီၼႃႇဢေႃႈ။ ပၢႆဢမ်ႇပေႃးဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၵိၼ်းယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ လုၵ်ႈလၢင်းႁဝ်းမီးလွင်ႈၶေႉၶဵင်ႇ ၽူႈပဵၼ်ပေႃႈပဵၼ်မႄႈမီးလွင်ႈၶေႉၶဵင်ႇ သူးတွင်းတိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢမ်ႇမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ပၢႆဢမ်ႇပေႃး ပေႃးႁဝ်းၽုၵ်ႇႁဝ်းသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇၶႃႈၼေႃႈ။ ၵၢၼ်ၽုၵ်ႇၵၢၼ်သွမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၸႃႉတီႈၽဵဝ်ႈ တေၸႃႉၽုၵ်ႇသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ႁႂ်ႈတႆႈလၢတ်ႈတႃႇသေႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ မေႃသွၼ်ႉမေႃႈ မေႃတဵင်ႇမေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၶႅမ်ႉၼႃႇၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃးၵူႈၵႆႈ ၽႂ်ၸပ်းတဵၼ်းတႆႈလႆႈ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိူင်ႈပွင်ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ။ ပေႃးပဵၼ်တီႈၵျွင်း လႆႈၽိတ်ႈပၢင်းၵႂႃႇဝႆႈပၼ် ၵႂႃႇပုၵ်ႉၸေႃႇၵူႈၵႆႈလႆႈ တီႈၵျွင်းမီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၽႃလႅတ်ႇ တၢင်းတူၵ်းၵူဝ်ႉပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမၢႆတွင်း ၸိူဝ်းၸႃႉလႆႈတွင်ႈထၢမ် ၽြႃးပဵၼ်ၸဝ်ႈ တႃႇဝုၼ်ပုၼ်ႈၽွၼ်း တေၽိတ်ႈပၢင်းမႃးၵူႈၵႆႈ ဝႆႉၵူႈၵႆႈ ၼပ်ႉယမ် တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း တႃႇတၢင်းၽူဝ်တၢင်းမေး ၼႃႈႁိူၼ်းတႃယေး တေလႆႈသၢင်ႈ တေလႆႈလူႇ ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် မီးဝႆႉပၼ်ၸေႉၸုင်ႇယဝ်ႉ။ ၵႂႃႇတူၺ်းဢဝ်ၵေႃႉလဵဝ် ပီႈၼွင်ႉႁဝ်းၶႃႈၼေႃႈ။ သၢင်ႇၵၢၼ်းသၢင်ႈပႅင်ႇ တေလူႇသၢင်ႇၵၢၼ်းၵမ်ဝႃႈ ၶႂ်ႈလူႇသၢင်ႇၵၢၼ်း တႃႇတီႈတေပူတ်းပွႆႇ လွင်ႈဝူတ်ႈၵၢမ်ႇတၢင်းတီႈဢမ်ႇလီ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်မႃး ၶိူဝ်းတႆးႁဝ်းပိူၼ်ႈလႄႉၵၼ် လူႇသၢင်ႇၵၢၼ်းသၢင်ႈပႅင်ႇ ၵၢၼ်ၵမ်ဝႃႈပႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈဝဵင်းၵုမ်ၵၢမ် မီးဝႆႉပၼ်ၸေႉၸုင်ႇယဝ်ႉ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉသၼ်ပူ လူၺ်ႈၼွင်ၵႅဝ်ႈ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈမႃးလႆႈသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၸိုဝ်ႈမႃးလႆႈသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇၶွင်တႄႉတႄႉလႆႈတီႈၼၼ်ႈၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်းလွႆတဝ်ႇ ၵႂႃႇတီႈႁွတ်ႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူႈၵႆလႆႈ တီႈသႅင်ႇၼွင်ႉ ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းမွၵ်ႇလၢတ်ႈပၼ် ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်း တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တႃႇဝုၼ်ႇပုၼ်ႈၽွၼ်း တေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းၵျႃႇသပတေး ဝၼ်းၽတ်းၼႆႉ ႁဝ်းတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေး ဝၼ်းၽတ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႇသွင်ႇၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်ႇသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းတေႃႇၵေႃႇမၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ႁူမ်ႈႁွမ်းပွင် ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်ႇသွင်ႇၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် ပိူၼ်ႈလႄႉၵၼ်သုင်ႇသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း မေႃပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်း မေႃ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တေမိူဝ်းတီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၼႂ်းၽွင်းယၢမ်း ပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈမီးလုၵ်ႈဝၼ်းဢွၼ်ႇ ဢွၼ်ႇဢွၼ်ႇဢူၼ်ႈပိူဝ်ႉၼႆလႄႈ ယႃႇပေၵိုင်ႉၵၢင်ႉ ၵရိူတ်ႇၵရၢတ်ႇ ယႃႇပေၵိုင်ႉၵၢင်ႉ ၵႂႃႇလူင်းဢလၢင်းၸွမ်းၽႂ်လႂ် မၼ်းတေႁဵတ်းႁႂ်ႈႁဝ်း တူၵ်းတၢင်းတုၵ်ႉၶ ယၢပ်ႇၵိၼ်း လႆႈလူႉလႆႈသုမ်း။ ပေႃးၸိူင်ႉၼင်ႇၼၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇၼႄႇ တီႈမိူင်းငၢႆး ၽတ်ႉသတုမိူင်းငၢႆး ဢမ်ႇမီးဢေႃႈၶႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇၼႂ်းၶျႆးပရႃႇၵၢၼ်ၼႆႉ ၼႂ်းမိူင်းၽၢင်ၸႃႉၸိူဝ်းၼႆႉ မီးႁဵတ်းတီႈၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵတ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ၶျႆးပရႃႇၵၢၼ်မိူင်းၽၢင် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း ဢၼုမေႃးတၼႃႇသႃႇထုၸွမ်းၶႃႈ။ ပေႃႈလဵင်ႉတၢင်းဝၢၼ်ႈၶၢႆးၼႂ်း ပိူၼ်ႈမီးႁေႃးလိၵ်ႈတီႈႁိူၼ်းၼေႃႈ ၼႂ်းလိူၼ် 8 ဢွၼ်တၢင်းတီႈတေၶဝ်ႈဝႃႇ ၵူၺ်းၼႃႇဝႃႈ ဢုပ်ႇၵၼ်ယဝ်ႉ ပီႈၼွင်ႉႁဝ်းၶႃႈ ယူႇတၢင်းပၢႆမၼ်းၼႆလႄႈ သဵင်ၼၼ်ႉၼႃႇ သူင်ႇမႃး မၼ်းႁူႉၶေႃႈ မွင်ၶေႃႈၵေႃႈႁူႉ ပွင်ႇၵႂၢမ်းၵၼ် မွင်ၶေႃႈ ပွင်ႇၵႂၢမ်းၵၼ် ၵၼ်တေႃႇတေႃႇၼေႃႈ။ ပေႃးတေဢုပ်ႇၵၼ် ႁႂ်ႈမၼ်းတႅတ်ႈတေႃးလီၼႆ ႁဝ်းၵႂႃႇယူႇၸုၵ်းယူႇတီႈလႅင်းမၼ်း တီႈမၼ်းႁႅင်းႁႅင်းၼၼ်ႉၶႃႈ။ ႁဝ်းတေလႆႈဢုပ်ႇၵၼ် ပွင်ႇၸႅင်ႈလႅင်းလီ ဢၼုမေႃးတၼႃႇသႃႇထုၸွမ်း ပေႃႈလဵင်ႉၼေႃႈ တၢင်းဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ သႅင်ႇပီႈၼၢင်းလႃႉ ပီႈၸၢႆးၶမ်း ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 မႂ်ႇ မီးၵျႃႇသပတေး ဝၼ်းၽတ်း တီႈ 26 8 မႂ်ႇ 1 ၶမ်ႈမိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ် 8 မႂ်ႇ 2 ၶမ်ႈ ဝၼ်းမိူဝ်ႈၽုၵ်ႈ ၸၼေႇ ဝၼ်းသဝ် တီႈ 28 လိူၼ် 8 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်း လုၵ်ႈတၢင်းယၢပ်ႇၵိၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 8 မႂ်ႇၶိုၼ်ႈ 4 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 30 လိူၼ် 8 မႂ်ႇၶိုၼ်ႈ 5 ၶမ်ႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 မႂ်ႇ။ ၵွပ်ႈပိူဝ်ႈဝႃႈ လိူၼ် 8 ပဵၼ်လိူၼ်ၵူပ်ႉၶႃႈ၊ ပဵၼ်လိူၼ်ၶဝ်ႈဝႃႇ ပထမဝႃႇ ပီၼႆႉ၊ ဢမ်ႇၸႂ်ႈတုတိယဝႃႇ ဢမ်ႇၸႂ်ႈပီဝႃႇထၢပ်ႈ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 8 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီလႄႈ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းလဵဝ်ၶႃႈ။ ပေႃးပဵၼ်လိူၼ် 8 မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူႈၵႆႇလႆႈ တီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃႇပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၸႃႉၸိူဝ်းၼႆႉ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃးၸႂ်ႈ ဢေႃႈ ဝၼ်းၼႆႉၼွင်ႉပုၵ်ႉၸေႃႇတႆး ပႅတ်ႈလွတ်ႈတႆး ပုၵ်ႉၸေႃႇတႆး ဢဝ်ၶိုၼ်းဝၼ်းလႂ်လီၶႃႈ။ လုၵ်ႈၵိူတ်ႇဝၼ်းသင်ၵေႃႈလုၵ်ႈ။ ၼွင်ႉၵိူတ်ႇဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တႆးဢဝ်ဝၼ်းမိူဝ်ႈႁိုဝ်းၶိုၼ်းလုၵ်ႈ။ ဢေႃႈ မိူဝ်ႈႁိုဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼၼ်ႉၼေႃႈ။ ဢေႃႈ လႄႈၵူၼ်းဝၼ်းသုၵ်းပီၼႆႉ လႆႈသတိလွင်ႈသင်ၽွင်ႈ လွင်ႈပီၼႆႉပဵၼ်ၸိူင်ႉႁိုဝ်ၽွင်ႈၶႃႈ။ လီ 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 သွၵ်ႉၵျႃႇ ဝၼ်းသုၵ်းၼေႃႈ။ ဢေႃႈ ပီၼႆႉ ၵၢမ်ႇၸႃႇတႃႇဝႃႇသၼႃႇလီၼႆလႄႈ ၵူၺ်းၼႃႇ ႁဵတ်းဢီႈသင်ၵေႃႈ ယႃႇပေၵိုင်ႉၵၢင်ႉၼေႃႈ။ ဢေႃႈၶႃႈ ယႃႇႁဵတ်းၼင်ႇႁိုဝ်ၼင်ႇႁိုဝ် တၢင်းသုၶ ၶျၢမ်းသႃႇ တေၼမ်သေ တၢင်းတုၵ်ႉၶၼေႃႈ။ ပိင်ႇၺႃႇ တၢင်းၽၢင်ႉသတိႁဝ်း တေလႆႈမီးၼေႃႈ။ ယႃႇပေၵူဝ်ၼၢမ်ႇတၢၼ်ႇ ယႃႇပေႁတ်းႁၢၼ်ၼၢမ်ႇတၢၼ်ႇၼႃႇ။ ဢေႃႈၶႃႈ။ တေလႆႈလီမၢၵ်ႈမီးၵႂႃႇၼႃႇ။ ယိၼ်းလီၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈဢွၼ်ႇ။ ပုၵ်ႉၶမ်ႈၼႆႉ လုၵ်ႈဝၼ်းဢင်းၵၢၼ်း ပွႆႇပႃၶမ်ႈၼႆႉ ၸွင်ႇလႆႈၶႃႈၼၼ်ႉ။ လႆႈၶႃႈဢေႃႈ။ ဢေႃႈ လႆႈၶႃႈၼေႃႈ။ လႆႈၶႃႈ ပွႆႇလႆႈၼေႃႈ။ ဢေႃႈ ဢဝ်ၶမ်ႈၼႆႉ သုၵ်ႈႁူဝ် တီႈတႆးတဵၼ်းၼေႃႈ ၵေႃႈႁႂ်ႈၵႂႃႇသိုဝ်ႉပႃမႃးပွႆႇ။ လီၶႃႈ လီၶႃႈ သုၵ်ႈႁူဝ် လႆႈ 14 ယူႇ။ လႆႈလီ ႁဵတ်းပၼ်ၶဝ်ၶႃႈ ႁႂ်ႈၶဝ်ၽေးၵၢင်ႉယၢၼ်ၵၢင်ႉၼေႃႈ။ ဢေႃႈ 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 ၶဝ်ယိၼ်းလီ။ မႂ်ႇသုင်ၶႃႈ။ ပုၵ်ႉၸေႃႇတဵၼ်းတီႈလႂ်မႃးလႃႇ။ တဵၼ်းၵႂႃႇ ဢီႈသင်ၵေႃႈ ဝတ်ႉၽြႃးသိင်ပုၼ်ႉၶႃႈ။ ဝတ်ႉၽြႃးသိင်ၼေႃႈ။ ၸႃႇတိမိူင်းလႂ်လႃႇၼႆႉ။ တၢင်းၶေးသီးပုၼ်ႉၼေႃႈ။ ဢေႃႈ လူဝ်ႇ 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 ပီႈၼွင်ႉၶေးသီးၼႆႉ တဵမ်ဝဵင်းၵဵင်းမႆႇၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ တၢင်းႁၢင်လူမ်းၼႆႉ ပိူၼ်ႈဝႃႈမီးတီႈလႂ်ၶႃႈ ၵေႃႈၼၼ်ႉမၼ်း။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ ႁႂ်ႈလႆႈလုတ်ႉယႂ်ႇၼႆၶႃႈ။ ၵူၼ်းဝၼ်းသင်လႃႇလုၵ်ႈ။ ဢေႃႈ ၵူၼ်းဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ယႃႇပေၸႂ်ႉသီသူမ်ႈ ထဝ်ႈသူမ်ႈၼုမ်ႇ ၸႂ်ႉသီၶၢဝ် လႆႈၼေႃႈ။ မေးလူး ဝၼ်းသင်။ ႁႃး။ မေးဝၼ်းသင်ၶႃႈ။ မေးမီးၶႃႈ။ မီးမေး။ ဢေႃႈၶႃႈ။ ၵူၼ်းလဵဝ်။ ၸႂ်ႉသီၶၢဝ်လႆႈ သီလႅင်လႆႈၼႃႇ မူၼ်ႈထဝ်ႈမူၼ်ႈၼုမ်ႇလႆႈၼႃႇ။ မီးယူႇၶႃႈ တႄႇဝႃႈ မီးလုၵ်ႈဝႆႉၵွင်ႈ။ ဝၼ်းသင်လႃႇ လုၵ်ႈႁဝ်း။ လုၵ်ႈႁဝ်း လုၵ်ႈဝၼ်းသုၵ်းဢေႃႈ။ ၸႂ်ႉသီၶၢဝ်လုၵ်ႈ သီၶၢဝ် သီလႅင် ၸိူဝ်းၼႆႉ ၶႅမ်ႉၼႃႇ တေလီတင်းပေႃႈတင်းလုၵ်ႈၼႃႇ။ ဢေႃႈၶႃႈ။ သိုဝ်ႉဝၼ်းတီႈ 26 27 ၼႃႇ။ ဢေႃႈၶႃႈ။ ၵူႈပွၵ်ႈၵေႃႈ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ၵူႈပွၵ်ႈ ဝၼ်း ဝတ်ႉၼႆႉၵေႃႈ ၼမ်ႉမေႃႇသဝႆးဢေႃႈ။ ဢေႃႈ ၼမ်ႉမေႃႇသဝႃး။ ဢေႃႈၶႃႈ ပုၵ်ႉၸေႃႇတႄႉတႄႉ တီႈၼမ်ႉမေႃႇသဝႃး။ ၸႃႇတိမိူင်းလႂ်။ ၸႃႇတိမိူင်းပၼ်ႇၶႃႈ။ မိူင်းပၼ်ႇၼႄႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃးၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ သၢႆးပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၵ်းလဵမ်ႈၽၼ်း ဢမ်ႇၸၢၼ်ႇထိုင်မိူဝ်ႈဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ သၢႆသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁုပ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းၼမ် ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းၼမ်ၼေႃႈပီႈ။ ၽူႈဢမ်ႇႁၵ်ႉႁဝ်း ၼွင်ႉၵဝ်လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈပႆသုမ်ႁုမ်မႆႈ။ သၢႆပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်သၢႆယိင်းသၢဝ်ၽႃႇ ဢဝ်မိူဝ်း တေႁႂ်ႈၸၢႆးပဵၼ်ယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ။ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃၵေႃႈ သမ်ႉပေႃးႁူင်ယဝ်ႉ၊ သင်ပဵၼ်မၢၵ်ႇၵေႃႈ ၼႂ်းမၼ်းပေႃးၼဝ်ႈ။ ၵဝ်တေပႆမွင်း မီးလွင်ႈသင်၊ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸႂ်ၸႂ်။ ၽႂ်လီသမ်ႉမႃး ဢီးလူမႃးႁိုဝ်။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၸွင်ႇၼႆႉ ၸူးၸရီႇၶႃႈၼႃႇ။ ၸႂ်ႈယဝ်ႉလုၵ်ႈ ဝႃႈႁိုဝ်ၶႃႈ။ ဢေႃႈ တေမႄးဢွၵ်ႇၵႃး တေဝၼ်းလႂ်လီၶႃႈၼႃႇ။ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၽတ်းဢေႃႈ။ ဝၼ်းၽတ်း ဝၼ်းဢႃးတိတ်ႉဢေႃႈ။ မီးဝၼ်းထီႉ 26 လႄႈ 27 ၼႃႇ မိူဝ်ႈၽုၵ်ႈမိူဝ်ႈႁိုဝ်း သွင်ဝၼ်းၼႆႉၼေႃႈ။ ဢေႃႈ တေၵႂႃႇဝၼ်းလႂ်ၶႅမ်ႉၶႃႈၼႃႇ ၶဝ်ႈယၢမ်းလႂ်ၶႃႈၼႃႇ။ မိူဝ်ႈၽုၵ်ႈ ဢွၼ်တၢင်းၵၢင်ဝၼ်းတဵင်ႈၶႃႈ တေဢဝ် 8 မူင်း တေႃႇထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼေႃႈ။ ဢေႃႈ လဵဝ်ပၢႆႉၼႆႉ တေလဵၵ်ႉသင်လီၶႃႈၼႃႇ ပၢႆႉမၼ်း ပၢႆႉၵႃးၼႃႇၶႃႈ။ ၼႃႈၵၢၼ်ၼႆႉသင်လႃႇ။ ပၢႆႉမၼ်းၶႃႈ ပၢႆႉၵႃး။ ႁဵတ်းၵၢၼ်ၼႆႉသင်လုၵ်ႈ ႁဵတ်းၵၢၼ်ၼႆႉသင်။ ဢေႃႈၶႃႈ ၵၢၼ်သူင်ႇၶွင်ၼႆႉဢေႃႈ။ ႁဵတ်းၵၢၼ်သူင်ႇၶွင်ၼေႃႈ။ ဢေႃႈၶႃႈ။ သူင်ႇၶွင် တႃႇပုၼ်ႈၽွၼ်းၶွင်ႁဝ်းၼႆႉၼေႃႈ။ ဢေႃႈၶႃႈ။ ပၢႆႉၵႃးၼႆႉ ဢဝ်ယၢင်ႇလီၶႃႈၼႃႇ ႁဵတ်းၶႅမ်ႉၶႅမ်ႉၶႃႈၼႃႇ။ ၵမ်းၼႆႉ ၵမ်းၼႆႉ တိုၵ်ႉဝူၼ်ႉပၼ်ယူႇၼႆႉ တိုၵ်ႉတွၵ်ႇပၼ်ယူႇၼႆႉ။ ဢေႃႈၶႃႈ။ တိုၵ်ႉတွၵ်ႇပၼ်ယူႇယဝ်ႉ။ ႁဝ်းၵိူတ်ႇဝၼ်းၵျႃႇတေႇ ဝၼ်းၽတ်းၼႆႉၼႄႇ။ ဢေႃႈၶႃႈ ဝၼ်းတိတ်ႉၵပ်းဢၼ်ၼၼ်ႉၼေႃႈ။ ဝၼ်းတိတ်ႉတင်းဝၼ်းသင်။ ဝၼ်းၽတ်းဢေႃႈ။ ဢေႃႈ ဝၼ်းတိတ်ႉလႄႈဝၼ်းၽတ်းၼႆႉၼေႃႈ။ ဢေႃႈၶႃႈ။ ဢဝ်ၼင်ႇပၢတ်ႈ မၼ်းတေမီး တေဢဝ်သၢမ်တူဝ်ၼႆႉ သွင်တူဝ်။ ပဵၼ် မၼ်းပဵၼ်သီႇတူဝ်ၼႆႉ ဢဝ်ပၢႆႉၵႃး မၼ်းႁႂ်ႈဢဝ်သီႇတူဝ်။ ႁႂ်ႈသီႇတူဝ်ၼႆႉၼေႃႈ။ ဢေႃႈၶႃႈ။ ဢဝ်ဢၼ်ၼႆႉၶႃႈ ဢဝ်မႃး မၼ်းတေလႆႈမီးၵမ်းၵွၼ်ႇၼေႃႈ။ ဢေႃႈ ဢဝ်ပဵၼ် 6163 လုၵ်ႈ။ 6163 ဢႃႈၼေႃႈ။ ဢေႃႈၶႃႈ။ 61 လႄႈၵေႃႈ 6163။ 61 63။ ယဝ်ႉၵေႃႈ လုၵ်ႈၶဝ်ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ဢေႃႈ တီႈၼႆႈၶႃႈ တီႈၸဝ်ႈမႄႈၼၵ်ႉတဝီႇဢႃႈၼေႃႈ။ ဢေႃႈ ၸဝ်ႈမႄႈၸဝ်ႈမႃး တီႈယူႇလမ်းပုၼ်းႁၼ်ႉၼႄႇ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ဢေႃႈ ယူႇလၢင်းၶိူဝ်းဢေႃႈ။ တီႈႁႃၵေႃႈ။ ယူႇလၢင်းၶိူဝ်းဢေႃႈ။ လၢင်းၶိူဝ်းဝၢၼ်ႈၼႆႉႁင်လုၵ်ႈ။ ဝၢၼ်ႈႁူၺ်ႈသိမ်ႇဢေႃႈ။ ဢေႃႈ ပီႈၼွင်ႉႁူၺ်ႈသိမ်ႇၼေႃႈ၊ ႁူၺ်ႈသိမ်ႇတိုၼ်းၵႂၢင်ႈ ၸိူင်ႉၼႆၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ဢေႃႈ လႆႈၶႃႈ၊ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ လႆႈၼႃႈလုၵ်ႈၼႃႈ 6131၊ ပေႃးမၼ်းလႆႈၼင်ႇၼၼ်ၵေႃႈ ထူဝ်းႁႃထႅင်ႈၵမ်းၼႃႈ။ ဢေႃႈၶႃႈ ၶႃႈ ၶႃႈ။ ယိၼ်းလီၸွမ်းၸွမ်းၼႃႈလုၵ်ႈ။ ဢေႃႈၶႃႈ ၸွမ်းၵေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ ဢၼ်ၼပ်ႉၵၼ်ဝႆႉမိူဝ်ႈၵႆႈၶႃႈ ပေႃႈၸရေး။ ဢေႃႈၶႃႈ ယူႇတၢင်းလႂ်ၵေႃႈၼႆႉ။ ယူႇတၢင်းသႃရၽီးၶႃႈ။ သႃရၽီး ၸႃႇတိမိူင်းလႂ်။ ၸႃႇတိၼမ်ႉၸၢင်ၶႃႈ။ ဢေႃႈ ၼမ်ႉၸၢင်ၼႆၼေႃႈ။ ဢသၢၵ်ႈၵႃႈႁိုဝ်လႃႇ။ 42။ ဢေႃႈ 42 ႁဵတ်းၵၢၼ်ဢီႈသင်ၶႃႈလႃႇလုၵ်ႈ။ ႁဵတ်းၵၢၼ်ၽၵ်းၵီးယူႇၼႆၶႃႈ။ ႁဵတ်းၵၢၼ်ၽၵ်းၵီး ႁဵတ်းသူၼ်ၽၵ်းမီႇၽၵ်းၵီးၼႆၵေႃႈဝႃႈႁိုဝ်။ ႁဵတ်းၽၵ်းၵီးလၢႆလၢႆ တႄႉဝႃႈၽၵ်းၵီးၽရင်ႇၶႃႈၼႆႉ။ ဢေႃႈ ဢေႃႈၶႃႈ ဢေႃႈၶႃႈ ပဵၼ်သူၼ်ၶႃႈၼႄႇ။ ပဵၼ်သူၼ် ပဵၼ်သူၼ်ၼႆႉ ပေႃႈလဵင်ႉၵေႃႈႁႃမဝ်ၶႃႈ ပဵၼ်ၵူၼ်းထွၼ်ၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸိူင်ႉၼင်ႇႁိုဝ်လႃႇ ၶႂ်ႈတွင်ႈထၢမ်သင်လႃႇလုၵ်ႈ။ ဢေႃႈ ဢၼ်ၶႃႈဢဝ်ငိုၼ်းၶႅၼ်ပဵၼ်သၼိမ် လႄႈၵေႃႈ ၵမ်းၼႆႉ ပေႃႈလဵင်ႉၶဝ်ၵေႃႈ ႁဵတ်းပၼ်ၶႃႈ ၸွင်ႇတေလႆႈၶိုၼ်းၶႃႈ ဝႃႈၼႆ။ ႁဵတ်းဢီႈသင်လႃႇ။ ဢၼ်ၶႅၼ်ၼၼ်ႉပၼ် ပေႃႈလဵင်ႉၵေႃႈ လႅၵ်ႈပၼ်ၶိုၼ်း ၸွင်ႇတေလႆႈၵေႃႈ ဢမ်ႇႁူႉၶႃႈ ဝႃႈၼႆ။ ပဵၼ်သၼိမ် လႄႈၵေႃႈ ၶၢမ်ႈပၼ် ပေႃႈလဵင်ႉၵေႃႈ မႄးပၼ်ၶိုၼ်း။ ငိုၼ်းၼႄႇ။ ဢေႃႈ။ ငိုၼ်းႁဝ်း မၼ်းၵွႆၼမ်ၼႃႇၼႄႇ ၵေႃႈဝႃႈႁိုဝ်။ မၼ်းၵွႆၼမ်ဢႃႈၶႃႈ။ ဢဝ်ၽင်လိၼ်ဝႆႉၼႄႇ။ မၼ်းပဵၼ်သၼိမ်ၼႆႉၵေႃႈ ဢဝ် မၼ်းယၢမ်းၼမ်ႉ။ မၼ်းယၢမ်းၼမ်ႉ။ ဢေႃႈ။ ပိူၼ်ႈဢဝ်လႅၵ်ႈတီႈဢၼ်ၼႆႉၶႃႈ။ ပိူၼ်ႈဢဝ်လႅၵ်ႈတီႈပၢၼ်ႇငိုၼ်းလႆႈၼေႃႈ။ ပေႃႈလဵင်ႉၵေႃႈ ႁဵတ်းပၼ်ဢဝ်ၶႃႈ တေႃႈလဵဝ်ၼႃႇ မဵၼ်ႇသိတ်းသိတ်းၼၼ်ႉ ပႆႇလႆႈၶိုၼ်းၶႃႈ ဝႃႈၼႆ။ ၵမ်းဢွၼ်တၢင်းဢႃႈ ပေႃးပဵၼ်လွင်ႈၼင်ႇၼႆၼႃႇ ႁဝ်းၸၢမ်းႁဵတ်းၵမ်းဢိတ်းဢႃႈ ယႃႇပေႁဵတ်းၵမ်းၼမ်။ ၸိူင်ႉၼႆဝႃႈ ငိုၼ်းသႅၼ်ၼႃႇ ႁဝ်းႁဵတ်းၸၢမ်းတူၺ်း ၵမ်းၽၼ်းၼႆႉ ၵမ်းမိုၼ်ႇၼႆႉ ၸိူင်ႉၼႆၼႃႇ။ ဢၼ်ၼၼ်ႉ မၼ်းၵိၼ်လႆႈၶႃႈ မၼ်းတီႈၵၼ်မူတ်းႁႂ်ႈၼၼ်ႉၼႄႇ။ ဢလူဝ်း ပေႉၵဵပ်းၼင်ႇၼၼ်ၼႃႇ တမ်းသိုဝ်ႉၶမ်းဝႆႉလႃႇ။ ၶႃႈၵေႃႈဢမ်ႇႁူႉ ၶႃႈၵဵပ်းဝႆႉ တေဢမ်ႇလႆႈ 10 ပီယဝ်ႉ ပေႃႈၸရေး။ ၵဵပ်းဝႆႉ ႁဝ်းလူမ်ႈဢဝ်ၵဵပ်းဝႆႉ ငိုၼ်းမၼ်းၼဝ်ႈလႆႈၼေႃႈ။ ဢေႃႈ ၼၼ်ႉၼႃႇ ၶႃႈဢမ်ႇႁူႉ။ ၼႃႇ ပေႃးၼင်ႇၼၼ်ၵေႃႈ ပေႃႈလဵင်ႉႁဝ်း ပေႃးဢဝ်ပၼ်ၵႂႃႇႁိုင်ယဝ်ႉၼႄႇ။ ဢဝ်ပၼ်ၵႂႃႇမွၵ်ႈလႆႈ 2 ဢႃးတိတ်ႉပၢႆၼႆႉၼႃႇ။ ပဵၼ်သင် မၼ်းၸႂ်ႉၶၢဝ်းယၢမ်းဢိတ်းၼိုင်ႈၼႃႇ။ ဢေႃႈ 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 ၶႃႈ။ ပေႃးမွၵ်ႈဝၼ်းထီႉ 30 ၼႆႉ ၸိူင်ႉၼႆ ၸင်ႇၵွႆႈထၢမ်ထႅင်ႈၼႃႇ။ ဢေႃႈ ဢေႃႈ ၶႃႈ။ ၸင်ႇၵွႆႈတွင်ႈထၢမ်ပိူၼ်ႈ ပဵၼ်သင် ၸႂ်ၵတ်းၸႂ်ယဵၼ်ၼႃႇ ႁဝ်းယႃႇပေၸႂ်မႆႈၼေႃႈ။ ဢေႃႈ ဢေႃႈ ၶႃႈ ၶႂ်ႈထၢမ်ပေႃႈၸရေးထႅင်ႈ။ ဢေႃႈ ဢၼ်ၶွပ်ႈၶူဝ်းၵေႃႈ ၽူဝ်ၶၢင်ႈၵေႃႈ ယူႇၵႂႃႇ တီႈၼၼ်ႈ ၵဵၼ်ႇမၼ်း တူဝ်ႁူး ဢႃႇယုလႆႈ 48 ယဝ်ႉၶႃႈၼၼ်ႉ။ 48 မီးလုၵ်ႈၸွမ်းၵၼ်လၢႆၵေႃႉလႃႇ။ မီးႁူၵ်းၵေႃႉၶႃႈ ၵူၼ်းၸၢႆးလၢႆလၢႆ။ မီးႁူၵ်းၵေႃႉ ၵူၼ်းၸၢႆးလၢႆလၢႆ။ ၵူၼ်းၵေႃႉၼႆႉ မၼ်းလူဝ်ႇပိူၼ်ႈဢဝ်ၸႂ် ႁဝ်းၵေႃႈလူဝ်ႇမေႃဢဝ်ၸႂ်မၼ်းဢိတ်းၼိုင်ႈၼႃႇ။ ဢေႃႈ။ လူဝ်ႇမေႃဢဝ်ၸႂ်မၼ်း ယႃႇပေၵျၢမ်းတေႃႇမၼ်း ယႃႇပေသင်ႇသွၼ်မၼ်း မၼ်းဢမ်ႇၵျိူၵ်ႈ။ ဢေႃႈ ၶႃႈ ဢမ်ႇႁူႉ။ ႁဝ်းလူဝ်ႇမေႃဢဝ်ၸႂ်မၼ်းၼႃႇ။ ဢေႃႈ ဢဝ်ၸႂ်မၼ်း သူၵႂႃႇႁဵတ်းၵၢၼ်မႃးၼႆႉ မိူဝ်ႈၼႆႉ ၵႂႃႇတၢင်းလႂ်မႃးလႃႇ သူၶႂ်ႈၵိၼ်ၽၵ်းႁႅင် မိူဝ်ႈၼၼ်ႉမိူဝ်ႈၼႆႉၼႆၼေႃႈ။ ႁဝ်းတေၵႂႃႇ ဢေႃႈ ၼႆႉ လၢတ်ႈတေႃႇလီလီမၼ်း ႁႂ်ႈမီးဢၢႆႁွမ်ဢၢႆႁိုၼ်းၼေႃႈ ႁႂ်ႈမီးဢၢႆမွၵ်ႇၼႃႇ ယႃႇပေမိူၵ်ႈပေၵျၢမ်း ယႃႇပေႁႅင်းၼႆႉတေႃႇၵၼ်ၼေႃႈ။ လုၵ်ႈႁဝ်းၵေႃႈ တေယႂ်ႇမႃးၵူႈဝၼ်းၼေႃႈ။ ယႂ်ႇ လုၵ်ႈဢွၼ်ႇတေယႂ်ႇၵေႃႈ လႆႈ 26 ၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉဝႃႈ ႁဝ်းၵေႃႈ ဢၼ်လႂ်တၢၼ်ႇလီပႅတ်ႈၵေႃႈပႅတ်ႈ တၢၼ်ႇလီၶျေႃႉယွမ်းၵေႃႈၶျေႃႉယွမ်းၼႃႇ။ ပေႃးႁဝ်းမေႃဢဝ်ၸႂ်မၼ်းယဝ်ႉ မၼ်းၵေႃႈတေႁၵ်ႉႁဝ်းထူၼ်ႈၼႃႇ။ ဢေႃႈ လူလွမ်လုမ်းလႃး ႁၢင်ႈၽၢင်တၢင်းႁၢင်ႈလီႁဝ်းၼႄႇ တၢင်းမူတ်းတၢင်းသႂ်ႁဝ်းၼႄႇ ႁဝ်းဢမ်ႇၸႂ်ႈဝႃႈ ဢဝ် ၵဝ်ႁဵတ်းၵၢၼ်တုၵ်ႉၶတႃႇၼႆႉၵေႃႈ မၼ်းၸိူင်ႉၼၼ်ၸိူင်ႉၼႆ ယႃႇပေဝႃႈမၼ်းၵျိူၵ်ႈ။ ဢေႃႈ ၵူၼ်းၸၢႆးၵေႃႈ ၶႂ်ႈၵွတ်ႇမေးလဝ်းလူး။ ဢေႃႈ ၵူၼ်းၸၢႆးပိူၼ်ႈၵေႃႈ ၶႂ်ႈၵွတ်ႇမေးလဝ်းလူး။ ပေႃးၸိူင်ႉၼၼ် ႁဝ်းၵေႃႈ ယႃႇပေၼႆႉ တူၺ်းႁၢင်ႈၽၢင်ႁဝ်း တၢင်းမူတ်းတၢင်းသႂ်ႁဝ်း ဢၢပ်ႇၼမ်ႉႁႅင်ႁဝ်း တၢင်းႁၢင်ႈလီ ႁၢင်ႈၽၢင်တၢင်းႁၢင်ႈလီႁဝ်း ႁဝ်းၵေႃႈတေထဝ်ႈၵႄႇၵႂႃႇၸွမ်းဢယွႆႇႁဝ်းၼေႃႈ။ ဢေႃႈ ၼၼ်ႉၼႃႇ။ ပွင်ႇၸႂ် ၶတ်းၸႂ်လႃႈ ဢမ်ႇပဵၼ်သင်ၼႃႇ။ ယႃႇပေၸႂ်လဵၵ်ႉၶေႃးၶူမ် ႁဝ်းၵေႃႈ တၢၼ်ႇလီလၢတ်ႈၵႂၢမ်း 10 ၶေႃႈ ႁဝ်းၵေႃႈလွတ်ႈသီႇႁႃႈၶေႃႈ ပေႃးဝႃႈ ႁဝ်းၵေႃႈလူဝ်ႇမေႃဢဝ်ၸႂ်မၼ်း လၢတ်ႈတေႃႇမၼ်းလီလီၼႃႇ မီးသင်မၼ်းတေပၼ်သဵင်ႈဢႃႈၼႃႇ။ ဢေႃႈၶႃႈ။ ယႃႇပေသၢၼ်ၶတ်းမၼ်း မၼ်းဢမ်ႇၵဵဝ်ႇၽႂ်သၢၼ် ယူႇၼႂ်းတိုၼ်းၽႃႈၼႃႇ ဢွၵ်ႇၵႂႃႇတိၵ်းတိၵ်းၶႃႈၼႃႇ။ ၼၼ်ႉ မၼ်းဢမ်ႇၵဵဝ်ႇၽႂ်သၢၼ်ၶတ်းမၼ်း မၼ်းယူႇၼႂ်းႁိူၼ်းယဝ်ႉ။ ထႅင်ႈမဵဝ်းၼိုင်ႈ ပေႃးတေၵႂႃႇႁဵတ်းၵၢၼ်ၵုသူဝ်ႇယဝ်ႉၼႆ ၶူဝ်းလူႇၸိူဝ်းၼႆႉ ဢဝ်မႃးဝႆႉၼႂ်းႁိူၼ်းၵွၼ်ႇ တီႈသုတ်းၼိုင်ႈၶိုၼ်း ၸင်ႇၵွႆႈဢဝ်ၵႂႃႇလူႇတီႈၵၢၼ်ႇတီႈၵျွင်း ႁႂ်ႈတေဝတႃႇ သြႃႇသမႃး ၸဝ်ႈတီႈၸဝ်ႈတၢင်းတီႈႁိူၼ်းၼၼ်ႉၼႃႇ ၽီႁေႃၽီႁိူၼ်း ႁႂ်ႈပိူၼ်ႈမီးဢဵၼ်ႁႅင်းၼႃႇ။ ဢေႃႈ ႁဝ်းဢမ်ႇၸႂ်ႈဝႃႈ ၵႂႃႇသိုဝ်ႉဢဝ်ၵႂႃႇလူႇၵမ်းလဵဝ်ၼၼ်ႉ ဢဵၼ်ႁႅင်းပိူၼ်ႈ ပိူၼ်ႈဢမ်ႇၵႅၼ်ႇၶႅင်ၼေႃႈ။ ဢေႃႈ ႁဝ်းႁႂ်ႈဢဵၼ်ႁႅင်း ဢႃႇၼႃႇတေဝတႃႇ သြႃႇသမႃး ၽီႁေႃၽီႁိူၼ်း ႁႂ်ႈပိူၼ်ႈၵႅၼ်ႇၶႅင်ၵေႃႈ ပိူၼ်ႈတေၸၵ်းၸၼ်ဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တၢင်းမူၼ်ႈတၢင်းပျေႃႇ ယူႇၼႂ်းႁိူၼ်းႁဝ်း ပိူၼ်ႈၵေႃႈတေၵႅတ်ႇၶႄႁႄႉၵင်ႈပၼ် ၵူႈသမ်ႇၵူႈလွင်ႈၼေႃႈ။ ဢေႃႈၶႃႈ။ ပွင်ႇၸႂ်ၼႃႇ။ ဢေႃႈၶႃႈ။ ၶီႇလိတ်ႈၵႂႃႇ ပဵၼ်မဵဝ်းပဵၼ်မဵဝ်း တေလီၶိုၼ်ႈၼေႃႈ။ ဢေႃႈ။ ယိၼ်းလီ မႂ်ႇသုင်လုၵ်ႈ။ ပေႃးမီးသင် ၸင်ႇၵွႆႈထူဝ်းႁႃ။ ယူႇၵဵင်းမႆႇၼႆႉၶႃႈယဝ်ႉၼေႃႈ။ ဢေႃႈ ပေႃးမီးသင် ၸင်ႇၵွႆႈထူဝ်း။ ၵႃႈလူႇၵႃႈတူၺ်း ပေႃးတေလဵင်ႉၶႃႈ လီႁိုဝ် ပႃးၼႃႇ။ ဢူဝ်ႈ လူဝ်ႇသဵင်ႈႁေပျႃး ဢၼ်ၼႆႉပဵၼ်တၢင်းၸွႆႈထႅမ်တေႃႇပီႈၼွင်ႉတႆး ႁႂ်ႈပီႈၼွင်ႉတႆးၼႆႉ ပိုင်ႈဢိင်ဢႃးၵူဝ်းၼႃႇ။ ဢေႃႈၶႃႈ ၶွပ်ႈၶုၼ်းၼႃႇၶႃႈ။ မႂ်ႇသုင်ၼႃႇ ယိၼ်းလီၶႃႈ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ ၸူမ်းၸွမ်းတႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်မႄႈလဵင်ႉငိုၼ်းသႃႇ ပီႈၼွင်ႉႁဝ်းၶႃႈၼေႃႈ။ ၵၢပ်ႈပၢၼ်ၼႆႉၵေႃႈ တိုၵ်ႉမီးယူႇ ဢမ်ႇၸႂ်ႈဝႃႈဢမ်ႇမီးၶႃႈ။ ၵိုတ်းထႅင်ႈတင်းၼမ် ပီႈၼွင်ႉႁဝ်းၶႃႈ တီႈလႆႈတိူင်ႇပၢင်ဢုပ်ႇဢူဝ်းတေႃႇၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမီးသၢႆတႃၶီႈလဵၵ်းၶႃႈၼေႃႈ ၽုၵ်ႇၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈယူႇၼႃႈတီႈၵၢတ်ႇသၼ်ၵွင်ၼႆႉၶႃႈ ၽၢႆႇတၢင်းဢွၵ်ႇၼေႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈဢၼ်ၼႆႉၶႃႈ သၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမီးၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ၵၼ်မႃးတင်းၼမ် ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပႂ်ႉထႃႈထွမ်ႇယိၼ်းၵူႈမိူဝ်ႈၵူႈဝၼ်းၶႃႈ တေပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ် ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်း ၶိမ်ႈ ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ တႃႇဝုၼ်းပုၼ်ႈၽွၼ်း ၸိူဝ်းၸၢတ်ႈတေလႆႈဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 တၼင်းလႃႇ ဝၼ်းၸၼ်တီႈ 30 ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတီႈယူႇတၢင်းဝဵင်းလမ်းပၢင်းၶႃႈ ၼႂ်းဝဵင်းလမ်းပၢင်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ လႆႈတႆႈဢဝ်ၸူၵ်ႈဢဝ်လၢပ်ႈ ပဵၼ်ဝၼ်းတီႈ 30 ၼေႃႈ ဝၼ်းတီႈ 29 လႄႈ 30 တၼင်းၼူၺ်ႇ တီႈ 29 တၼင်းလႃႇ ဝၼ်းၸၼ်တီႈ 30 ၶႅမ်ႉလီၼႃႇၶႃႈ။ ပီႈၼွင်ႉမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ် ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁၢင်လူင်ဢေႃႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ သႅင်ႇမႃးလႆးသမုၼ်ၽႆး။ ပီႈၼွင်ႉတေၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ယူႇၸပ်းၵၼ်တင်းသဵၼ်ႈတၢင်းႁၢင်လူင် ဝဵင်းၵုမ်ၵၢမ်ၼႆၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈၵေႃႈ ၸေႇၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ၸပ်းၽၵ်းတူဝၢင်းၵျွင်းၼႆ ၵမ်းလဵဝ်ဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈၶႂ်ႈထၢမ် ဢၼ် ဝၼ်းလီၶႃႈၼၼ်ႉ။ တေႁဵတ်းသင်လႃႇလုၵ်ႈ။ ၶႃႈ တေၵႂႃႇဢွၵ်ႇလူတ်ႉဢေႃႈ။ တေသိုဝ်ႉလူတ်ႉၼေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းသဝ်ၶႃႈ။ ဝၼ်းၸၼေႇ ဝၼ်းသဝ်ၼႆၼေႃႈ။ ယဝ်ႉၵေႃႈ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလႂ် ယူႇတၢင်းလႂ်ၶႃႈ။ ၶႃႈယူႇတၢင်းမႄႈၸူဝ်ႉၶႃႈ။ ဢေႃႈ မႄႈၸူဝ်ႉၼႆၼေႃႈ။ ယဝ်ႉၵေႃႈ တေဢဝ်သင်ၶႄႇၼႆၵႃးယႂ်ႇလုၵ်ႈ။ ဢဝ်မေႃႇတေႃႇသင်ၶႄႇၼႆၵႃးယႂ်ႇလုၵ်ႈ။ ဢဝ်မေႃႇတေႃႇသင် မေႃႇတေႃႇသင်ၶႄႇ။ ဢဝ်မေႃႇသႆးဢေႃႈ။ မေႃႇတေႃႇသင်ၶႄႇ ၵႂၢမ်းတႆးၼႃႇ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် ယႃႇပေၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼေႃႈလုၵ်ႈၼေႃႈ။ ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇၼႄႇၼေႃႈ။ ၸႂ်ႉသီၶၢဝ်သီလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်းၼႄႇလႆႈ လႅင်လေႃးၶၢဝ် ၶၢဝ်လေႃးလႅင်လႆႈၼႃႇ။ ဢေႃႈ သိုဝ်ႉၼၢမ်ႇလုၵ်ႈၼႆႉ သိုဝ်ႉဝၼ်းတီႈ 26 လႄႈ ဝၼ်းတီႈ 28 ၼႃႇလုၵ်ႈၼႃႇ။ ဢေႃႈ ဝၼ်းတီႈ 26 လႄႈ 28 သိုဝ်ႉလႆႈ ဝႃႈႁိုဝ်လုၵ်ႈ။ ယဝ်ႉၵေႃႈ လိူၼ်တေမႃးပုၼ်ႉၶႃႈလုၵ်ႈ ပေႃးဝႃႈၶႃႈဢမ်ႇၼႄ တေဝႃႈတေသိုဝ်ႉလိူၼ်လႂ်။ ပႆႇတၼ်းၼႆႁၼ်ႉၼႄႇ လိူၼ်ၼႆႉ။ ဢေႃႈ။ ပေႃးဢမ်ႇပႆႇတၼ်းၼႆၵေႃႈ ပေႃးဝၼ်းတီႈ 30 ၸွင်ႇတၼ်းႁိုဝ်လုၵ်ႈ။ 30 လိူၼ်ၼႆႉၶႃႈ။ ဢေႃႈ ဢေႃႈ ဝၼ်းတီႈ 30 ၸွင်ႇတေတၼ်းၼႆ ပေႃးဢမ်ႇတၼ်းၵေႃႈ တေလၢႆႈဝၼ်းပၼ်ထႅင်ႈလုၵ်ႈ။ ပေႃးၼၼ် ဢဝ်လိူၼ် 10 ၵေႃႈလႆႈဢႃႈ လိူၼ် 10 တႆး။ လိူၼ် 10 တႆးၵေႃႈ ၼႂ်းဝႃႇပုၼ်ႉၼႃႇလုၵ်ႈ။ ပေႃးတေၶဝ်ႈဝႃႇၼႆႉ လိူၼ် 8 လုၵ်ႈ မိူဝ်ႈလဵဝ်လိူၼ် 7 ယူႇလုၵ်ႈၼေႃႈ မိူဝ်ႈလဵဝ်လိူၼ် 7 ယူႇ။ ႁႃး တေဢဝ်လိူၼ်ၵၼ်ယႃးပုၼ်ႉၼႆၼေႃႈ။ လုၵ်ႈၶဝ်ၸႃႇတိမိူင်းလႂ်လႃႇၼႆႉ။ မိူင်းၼၢႆးၶႃႈ။ မိူင်းၼၢႆးပွၵ်ႉလႂ်။ ပဵၼ်ပွၵ်ႉဢူးယဵၼ်ဢေႃႈ။ ဢေႃႈ ပီႈၼွင်ႉပွၵ်ႉဢူးယဵၼ် လႆႈယူႇၵျွင်းယူႇၼေႃႈ လႆႈယူႇၵျွင်းမၢၼ်ႈယူႇ။ ယူႇၵျွင်းထႆးၶႃႈ။ ယူႇၵျွင်းတႆးၼေႃႈ။ ဢေႃႈ ပွၵ်ႉဢူးယဵၼ် ပွၵ်ႉဢူးယဵၼ်ၼႆႉ ယူႇတၢင်းတူၵ်းႁေႃမိူင်းၼၼ်ႉၼႄႇ တၢင်းတူၵ်းႁေႃၸဝ်ႈၾႃႉၼၼ်ႉၼႄႇ။ ၶႃႈ တေၸႂ်ႈၶႃႈယူႇ။ ၶႃႈ ဢမ်ႇလႆႈမိူဝ်းႁိုင်ၼႃႇ။ ဢမ်ႇလႆႈမိူဝ်းႁိုင်ၼႃႇၼေႃႈ။ ပေႃးၼၼ် လုၵ်ႈၵိူတ်ႇဝၼ်းၼၼ်ႉၼႃႇ ၵႂႃႇသိုဝ်ႉဝၼ်းတီႈ 8 လုၵ်ႈ ဝၼ်းတီႈ 8 လိူၼ် 10 လွင်ႈ 1 ၶမ်ႈလႆႈၼေႃႈ။ ဝၼ်းတီႈ 8 လိူၼ်ၵၼ်ယႃးၼႃႇ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ၵူႈပွၵ်ႈၼႆႉလုၵ်ႈ။ ဝတ်ႉၽြႃးသိင်ဢေႃႈ။ ၵႂႃႇတီႈဝတ်ႉၽြႃးသိင်။ ဢေႃႈၶႃႈ ဢဝ်ဝၼ်းတီႈ 8 ၼႃႇ ၼၢမ်ႇလုၵ်ႈၼေႃႈ ဝၼ်းတီႈ 8။ ဢေႃႈ လိူၼ် ဝၼ်းတီႈ 8 ယဝ်ႉၵေႃႈ မၼ်းမီးဝၼ်းၽင်ထႅင်ႈၶႃႈၼၼ်ႉ။ မီးဝၼ်းတီႈ 8 ဝၼ်းတီႈ 1 ဝၼ်းတီႈ 8 လႆႈ 2 ဝၼ်း ၼၢမ်ႇၶွင်လုၵ်ႈၼေႃႈ။ ဢေႃႈၶႃႈ။ မိူဝ်ႈဝၼ်းၵေႃႈ ဢဝ်လူၼ်ႉ ဢဝ်ဝၼ်းလႂ်ၵေႃႈလႆႈၶႃႈ။ ၼၼ်ႉၼႃႇ ဝၼ်းတီႈ 1 လႄႈ ဝၼ်းတီႈ 8 2 ဝၼ်းၼႆႉ ၼၢမ်ႇလုၵ်ႈၼေႃႈ။ ဢေႃႈ ဢူဝ်ႇၶေႇၶႃႈ။ ယိၼ်းလီယူႇလီမၢၵ်ႈမီးၼႃႇလုၵ်ႈၼႃႇ ၶတ်းၸႂ်ၵျိူဝ်းၸႃးၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈလုၵ်ႈ မႂ်ႇသုင်ၶႃႈ။ ၵွၼ်ႇတေႁၵ်ႉသႂ် မီးတၢင်းသၢႆႉႁိုဝ် မီးတၢင်းၶႂႃ ယုမ်ႇတေႃႇပၼ်ပီမႃး လႄႈၶႂ်ႈႁၼ်ၼႃႈ။ ပေႃႈပွႆႇဝၢႆး ပေႃႈဝၢႆးပွႆႇ ၸၢႆးတေၶႂ်ႈႁွႆးမိူဝ်းၸွမ်းႁႃ မွင်းၵွင်သႅင်ႁုၼ်ပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶႃႈၵူႈမိူၼ်ၸၢႆး တေမိူဝ်းၸွမ်းၽႂ် ပေႃႈဝၢႆးပွႆႇ ပေႃႈပွႆႇဝၢႆး ၸၢႆးတေၶႂ်ႈႁွႆးမိူဝ်းၸွမ်းၽႂ်။ သင်ထေႃႇသေလႄႈ သင်သင်မီး ၵေႃႈႁၵ်ႉပႅင်းတၢမ်ၸႂ် ၸၢႆးမွင်းပႂ်ႉယူႇ ၸွင်ႇသူတေၽွမ်ႉၸၢႆးလႆႈႁိုဝ်။ ၵေႃႈလႆႈတေႁၵ်ႉၸၢႆး ၼႂ်းပွႆးၼႆႉ ဢမ်ႇမီးယဝ်ႉႁိုဝ်။ ၵၼ်ထၢင်ႇတေလႆႈသိူဝ်း သမ်ႉလႆႈမိူဝ်းၵေႃႉလဵဝ် ပေႃႈပွႆႇဝၢႆး ပေႃႈဝၢႆးပွႆႇ ၸၢႆးတေၶႂ်ႈႁွႆးမိူဝ်းတၢင်းလႂ်။ သင်တေႃႇသေလႄႈ သင်သင်မီး ၵေႃႈပႅင်းတၢမ်ၸႂ် ၸၢႆးမွင်းပႂ်ႉယူႇ ၸွင်ႇသူတေၽွမ်ႉၸၢႆးလႆႈႁိုဝ်။ မွင်းၵွင်သႅင်ႁုၼ်ပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶႃႈၵူႈမိူၼ်ၸၢႆး တေမိူဝ်းၸွမ်းၽႂ် ပေႃႈဝၢႆးပွႆႇ ပေႃႈပွႆႇဝၢႆး ၸၢႆးတေၶႂ်ႈႁွႆးမိူဝ်းၸွမ်းၽႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႇဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 27 ၼႂ်းလိူၼ်ႁူၺ်ႇထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယပုၼ်ႉ ၵူၺ်းၼႃႇဝႃႈ ယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမႅၵ်ႉၵေႃႈလႆႈၶႃႈ။ ၽူႈတီႈၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇၶႅမ်ႉၼႃႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းၶႃႈ။ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပွတ်းၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူးပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်းသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈၸေးၸုင်ႇတဵမ်ထူၼ်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း ၶိုၼ်းတင်းၶိုၼ်း မိူဝ်ႈၼွၼ်း ၼွၼ်းမိူဝ်ႈလပ်းၵေႃႈႁၼ်မႂ်း ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵၼ်တူၺ်းယဵၼ်ငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃး ၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပဵင်း ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ်း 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 ၸဵပ်းတီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သုတ်းၵိၼ်ၽၢႆႇလႅဝ်ၼၼ်ႉၼႃႇၼႃႇ မႃးထမ်းမႆႈ ၶႂ်ႈၵပ်းမႃး မႃးထမ်း